လွၵ်းလၢႆးႁဵတ်းၶဝ်ႈမုၼ်းၼႆႉ သင်လဵမ်ႈႁဝ်းၶႃႈ။ ဢဝ်ၶဝ်ႈမုၼ်းၼႆႉ ႁႅင်ၵေႃႈမုၼ်းၼႃႇ ဢဝ်သၢၵ်ႇမႃးတႅင်း ဢဝ်ၶႆႇမႃးဝၢင်း ဢဝ်ၵွၵ်းမႃးသုပ်း ယဝ်ႉၵေႃႈဢဝ်ငွႆး ငွႆးၼမ်ႉၼႃႇ ငွႆးၼဵင်ႈ ငွႆးႁႅင်ၵေႃႈမုၼ်းၶႃႈၼႃႇ ငွႆးၼမ်ႉမၼ်းယူႇၼေႃႈ။ ယဝ်ႉၵေႃႈမႃးလုပ်ႇလုပ်ႇတၢင်းၶၢင်ႈၶႃႈၼႃႇ ယဝ်ႉၵေႃႈဢဝ်မိတ်ႈမႃးထႅၵ်ႇ ထႅၵ်ႇ ထႅၵ်ႇ ႁဵတ်းပဵၼ်သဵၼ်ႈပဵၼ်သဵၼ်ႈၶႃႈၼႃႇ။ ထႅၵ်ႇႁႂ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈမႃးလိမ်ႇ လိမ်ႇ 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 ၶဝ်တေႁဵတ်းၶဝ်ႈမုၼ်းလိမ်ႇၼႃႇ ႁဵတ်းႁႅင်ၵေႃႈမုၼ်းၶႃႈၼႃႇ။ ယဝ်ႉၵေႃႈဢဝ်ပၢႆႉၶိုၼ်ႈမႃးတၢင်းၼိူဝ် ပၢႆႉသႂ်ႇ ပၢႆႉသႂ်ႇ ယဝ်ႉၵေႃႈဢဝ်မိုဝ်းမႃးၼူတ်ႈ မႂ်းတေဢၢၼ်းၼူတ်ႈ မႂ်းဢၢၼ်းလူဝ်ႇ မၼ်းမေႃၼႃႇ ႁဵတ်းႁႂ်ႈမၼ်းယၢပ်ႇၼႆၼႃႇ။ မၼ်းၼၼ်ႉတၢၼ်ႇလီၼူတ်ႈႁဵတ်းၼၼ်ၼႃႇၼေႃႈ ႁဵတ်းမႃး ႁႂ်ႈမၼ်းႁဵတ်းမိူၼ်ၼၼ်ထႅင်ႈ။ ဢဝ်ၵွၵ်းမႃး ဢဝ်ၵွၵ်းမႃးတဵၵ်းႁႂ်ႈမၼ်းပဵၼ်ၶႅပ်းပဵၼ်ၶႅပ်းၶႃႈၼႃႇ မိူၼ်ၸိူင်ႉပိူၼ်ႈႁဵတ်းၶဝ်ႈမုၼ်း ဢဝ်ၶဝ်ႈမဵတ်ႉၵႆႇမိူင်းႁဝ်းၼၼ်ႉၼႃႇ။ ယဝ်ႉၵေႃႈဢဝ်မႃး ဢွၵ်ႇမႃး ဢွၵ်ႇမႃး မႃးတၢၵ်ႇသႂ်ႇၼိူဝ်ဝႃႈတွင် ယဝ်ႉၵေႃႈဢဝ် ပႃမိုၵ်း ဢဝ်ပႃမိုၵ်းမႃးထႅၵ်ႇ ထႅၵ်ႇ